မႂ်ႇသုင်ပီႈၼွင်ႉၽူႈပၼ်ႁႅင်းၶၢဝ်ႇသၢႆမွၵ်ႇႁွမ်ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 15 လိူၼ်ထူၼ်ႈ 8 ပီ 2024 ၼႂ်းတွၼ်ႈၼႆႉၶႃႈ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းလၢၵ်ႇလၢၵ်ႇလၢႆးလၢႆး ၵူၺ်းၵႃႈဝႃႈပဵၼ်လွင်ႈတႄႉၼႆၶႃႈ။ ၽူႈၸၢႆးၵေႃႉၼႆႉ ဢႃႇယုလႆႈ 30 ပၢႆယဝ်ႉ ၶႂ်ႈလႆႈမေးယဝ်ႉ ဝႃႈၼင်ႇၼႆၶႃႈ။ မိူဝ်ႈဝၼ်းထီႉ 14 လိူၼ်ထူၼ်ႈ 8 ပီ 2024 ၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ မီးၽူႈၸၢႆးၵေႃႉၼိုင်ႈ ၸိုဝ်ႈႁွင်ႉဝႃႈ လီဝ် ၼႆၶႃႈဢေႃႈ ယူႇဝႆႉတီႈၸႄႈတွၼ်ႈၶျိူၼ်းလႃး ၸိုင်ႈမိူင်းဝႅတ်ႉၼၢမ်းၼႆၶႃႈ။ မိူဝ်ႈလဵဝ် ဢႃႇယုဢသၢၵ်ႈၼႆႉၵေႃႈမီး 32 ပီယဝ်ႉၶႃႈ။ ၵိူတ်ႇမိူဝ်ႈၽွင်းပီ 1992 ၼႆၶႃႈဢေႃႈ။ ၵူၺ်းၵႃႈဝႃႈ သင်ဝႃႈၽႂ်ၽႂ်လႆႈႁၼ်မႅၼ်ႈၼႃႈတႃမၼ်းၸၢႆး ပေႃးဝႃႈၼႆၸိုင် ၵေႃႈတေဝူၼ်ႉဝႃႈ မၼ်းၸၢႆးၼႆႉ ဢႃႇယုဢသၢၵ်ႈတိုၵ်ႉမီးမွၵ်ႈ 3 ထိုင် 4 ၶူပ်ႇ မွၵ်ႈၵႃႈၼၼ်ႉၵူၺ်းၼႆၶႃႈ။ ၵွပ်ႈပိူဝ်ႈဝႃႈ မၼ်းၸၢႆးၼႆႉ တူဝ်လဵၵ်ႉႁႅင်းၼႃႇၼႆၶႃႈဢေႃႈ။ တၢင်းသုင်မၼ်းၼႆႉၵေႃႈ တေမီးယူႇ 75 သႅၼ်ႇတီႇမႅတ်ႉၶႃႈ။ ၼမ်ႉၼၵ်းၼႆႉၵေႃႈမီး 12 ၵီႇလူဝ်ႇၵူၺ်းၼႆၶႃႈ။ တိုၵ်ႉမိူၼ်လုၵ်ႈဢွၼ်ႇယူႇၼၼ်ႉၼႃႇၼေႃႈ။ တူဝ်မၼ်းၼႆႉ လဵၵ်ႉတႄႉတႄႉၼႆၶႃႈဢေႃႈ။ ၼႃႈမၼ်းတႄႉၵေႃႈ တူၺ်းမိူၼ်ႁၢင်ႈပဵၼ်ၵူၼ်းလူင်ယူႇၼႆၼႃႇ။ ၸိူင်ႉၼင်ႇပီႈၼွင်ႉၶႃႈ ႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၶႃႈ။ မၼ်းၸၢႆးၼႆႉၶႃႈ မိူဝ်ႈတႄႇၵိူတ်ႇတႄႉၵေႃႈ ၼမ်ႉၼၵ်းၼႆႉမီးယူႇ 3 ၵီႇလူဝ်ႇၼႆၶႃႈဝႃႈၼႃႇ။ မိူၼ်လုၵ်ႈဢွၼ်ႇတၢင်ႇၵေႃႉၵူၺ်းၼၼ်ႉၶႃႈၼႃႇၼေႃႈ။ ၵိူတ်ႇမႃးၼမ်ႉၼၵ်းမီးၵႃႈၼႆႉ ႁဵတ်းၸိူင်ႉၼႆဢႃႇ။ ၵူၺ်းၵႃႈဝႃႈ ၽိူဝ်ႇဝႃႈမၼ်းၵေႃႈယႂ်ႇမႃးယဝ်ႉၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်း ပေႃႈမႄႈၶဝ်ၵေႃႈ ၾၢင်ႉတူၺ်းဝႃႈ ဢေႈ ႁဵတ်းသင်လႄႈ လုၵ်ႈဢွၼ်ႇၵေႃႉၼႆႉၼႆႉ လွင်ႈၸဵဝ်းယႂ်ႇၸဵဝ်းတူဝ်မၼ်းၼႆႉ မၼ်းမိူၼ်ႁၢင်ႈ တေလႆႈဝႃႈၸိူင်ႉ ပႆႇမႃးထိုင်ၼၼ်ႉၶႃႈၼႃႇၼေႃႈ။ မိူဝ်ႈဢႃႇယုလႆႈ 1 ပီၼႆၶႃႈၼႃႇ မၼ်းၸၢႆးၵေႃႈႁူႉလွၵ်းလၢႆးၼင်ႈၼႆၶႃႈ။ ၵူၺ်းၵႃႈဝႃႈ ဢမ်ႇၸၢင်ႈလုၵ်ႉၸုၵ်းလႆႈၼႆၶႃႈ။ လႄႈ လၢတ်ႈၵေႃႈဢမ်ႇပေႃးႁူႉတီႈပွင်ႇတီႈပဵဝ်မၼ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈဢႃႇယု 2 ပီၼႆ ပေႃႈမႄႈၵေႃႈဢွၼ်ၵႂႃႇတီႈႁူင်းယႃ ပိူဝ်ႈတႃႇၵူတ်ႇထတ်းပၢႆးယူႇလီ။ တၢင်းၾၢႆႇမေႃယႃၶဝ်ၵေႃႈ ၶၢတ်ႈဝႃႈလၢမ်းဝႃႈ မၼ်းၼႆႉလႅပ်ႈတေမီးၸိူဝ်ႉမႅင်းတၢင်းပဵၼ် ဢၼ်မီးၸိုဝ်ႈဝႃႈ Agent Orange ၼႆၶႃႈဝႃႈၼႃႇ။ ၽိူဝ်ႇထိုင်မႃးဢႃႇယုလႆႈ 6 ၶူပ်ႇၶႃႈၼေႃႈ မၼ်းၸၢႆးၼႆႉၵေႃႈ တႄႇႁဵၼ်းႁူႉတီႈတေပႆ ယဝ်ႉၵေႃႈလၢတ်ႈၵႂၢမ်းၸိူဝ်းၼႆႉၼႆၶႃႈ။ ၵူၺ်းၵႃႈဝႃႈ ဢမ်ႇႁဵတ်းလႆႈလီၵႃႈႁိုဝ်ၼၼ်ႉၶႃႈၼႃႇၼေႃႈ။ မႄႈမၼ်းၸၢႆးလၢတ်ႈဝႃႈ ၽိူဝ်ႇဝႃႈႁၼ်လုၵ်ႈၸၢႆးပဵၼ်ၸိူင်ႉၼႆယဝ်ႉၼႆ ၵူၼ်းၼႂ်းၼႃႈႁေႃတေႃႇႁိူၼ်းၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉၼႆၶႃႈ။ တႃႇတေလဵင်ႉလူလုမ်းလႃးမၼ်းၸၢႆးၼႆႉၵေႃႈ ပဵၼ်လွင်ႈတၢင်းယၢပ်ႇ ယၢပ်ႇတႄႉယၢပ်ႇဝႃႈၵေႃႈဝႃႈလႆႈၼႆၶႃႈၼႃႇ။ ဢမ်ႇၸႂ်ႈၵႃႈၼၼ်ႉၵူၺ်းၼႆၶႃႈ။ ယဝ်ႉယင်းလႆႈ မိူၼ်ၸိူင်ႉဝႃႈ မီးယၢတ်ႈပီႈၼွင်ႉဝႃႈ ၵူၼ်းႁိမ်းႁွမ်းႁိူၼ်း ၵူၼ်းၸွမ်းဝၢၼ်ႈလႄႈၸိူင်ႉၼႆၵေႃႈ ပိူၼ်ႈၵေႃႈ မႃးတၵ်ႉမႃးထၢမ်ဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ပေႃးယဝ်ႉၵေႃႈ မီးၵူၼ်းၼႄႉၼမ်းဝႃႈ မီးလုၵ်ႈထႅင်ႈလႄႈ မီးလုၵ်ႈထႅင်ႈလႄႈ ၸိူင်ႉၼႆ။ ၵူၺ်းၵႃႈဝႃႈ ဢိင်ၼိူဝ်ငဝ်းလၢႆး လၢႆလၢႆမဵဝ်းသေ မိူဝ်ႈၽွင်းၼၼ်ႉၵေႃႈ ၶဝ်ၵေႃႈသမ်ႉမီးလွင်ႈတၢင်းယၢပ်ႇၽိုတ်ႇ လွင်ႈယူႇလွင်ႈၵိၼ် လွင်ႈငိုၼ်းလွင်ႈတွင်း ၸိူင်ႉၼႆပႃးႁႅဝ်လႄႈ ၶဝ်ၵေႃႈတႅပ်းတတ်းၸႂ် မီးလုၵ်ႈသွင်ၵေႃႉၵူၺ်းၼၼ်ႉၶႃႈၼႃႇၼေႃႈ။ မီးသွင်ၵေႃႉၼႆႉၵေႃႈ ႁႂ်ႈပေႃးၸၢင်ႈလႆႈလဵင်ႉလူလုမ်းလႃး တူၺ်းထိုင်ၵၼ်သွင်ၵေႃႉပီႈၼွင်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပဵၼ်ၶၢဝ်းယၢမ်း ၶၢဝ်းတၢင်းပဵၼ်လၢႆပီၶႃႈၼႃႇ။ ပဵၼ်သမ်ႉဝႃႈ ၶၢဝ်းယၢမ်းတေပူၼ်ႉမႃးလၢႆပီလၢႆမိူင်း လၢႆပီလၢႆဝၼ်းယဝ်ႉဝႃႈၼႆသေတႃႉၵေႃႈ ၾၢင်ႁၢင်ႈၼႃႈတႃမၼ်းၵေႃႈ ယင်းတိုၵ်ႉမိူၼ်လုၵ်ႈဢွၼ်ႇယူႇတိၵ်းတိၵ်းႁဵတ်းၼႆ။ မၼ်းၸၢႆးၼႆႉတႄႉၵေႃႈ ဢမ်ႇႁႅင်းၼႆၶႃႈဝႃႈၼေႃႈ ယူႇႁိူၼ်းလၢႆၵူၺ်းၶႃႈ ဢမ်ႇလႆႈၵႂႃႇႁူင်းႁဵၼ်းၶႃႈ ပႆတၢင်းၵေႃႈ ဢမ်ႇပေႃးလႆႈၼၼ်ႉၶႃႈၼႃႇၼေႃႈ။ သဵင်မၼ်းၸၢႆးၵေႃႈ ဢမ်ႇပေႃးလႆႈငိၼ်းလီ ႁဵတ်းၸိူင်ႉၼႆ ၶေႃႈၵႂၢမ်းလၢတ်ႈ မၢင်ၶေႃႈမၢင်ၶေႃႈၵေႃႈ ဢမ်ႇပေႃးလႆႈယိၼ်း ႁဵတ်းၸိူင်ႉၼႆ မီးပၼ်ႁႃၵဵဝ်ႇၵပ်းလွင်ႈသဵင် မီးပၼ်ႁႃလွင်ႈလၢတ်ႈၵႂၢမ်း ႁၢင်ႈၸိူင်ႉၼႆပႃး ႁဵတ်းၸိူင်ႉၼႆၶႃႈ။ မီးပွၵ်ႈၼိုင်ႈၼႆၶႃႈၼႃႇ ပေႃႈမႄႈၶဝ်ဢွၼ်ၵႂႃႇႁဵတ်းဝႂ်ၵပ်းတူဝ်ၼၼ်ႉၼႃႇၼေႃႈ။ ပေႃးယဝ်ႉၵေႃႈ မီးၵူၼ်းတင်းၼမ်ဢွၼ်ၵၼ်လၢတ်ႈဝႃႈ ဢူဝ်း လၢၵ်ႇလၢႆးၼႃႇ သင်သင်ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၽိူဝ်ႇဝႃႈလၢႆလၢႆၵေႃႉႁၼ်ဢႃႇယု လၢၵ်ႇလၢႆးၼႃႇ တိုၵ်ႉပဵၼ်လုၵ်ႈဢွၼ်ႇၵႄႈႁႅင်း သမ်ႉပေႃးဢဝ်မႃးထၢႆႇဝႂ်ၵပ်းတူဝ် သင်သင်ႁဵတ်းၸိူင်ႉၼႆၼေႃႈ ပိူၼ်ႈၵေႃႈတေထၢမ်ႁႂ်ႈၼႆႉ ၽိူဝ်ႇမႃးတူၺ်းဝႂ်ၵိူတ်ႇၵေႃႈ ႁူဝ် ဢႃႇယုလႆႈၵႃႈၼႆႉယဝ်ႉႁႃႉၼႆ ပိူၼ်ႈၵေႃႈဢွၼ်ၵၼ်တူၵ်းဢူၵ်းတူၵ်းၸႂ်ၼၼ်ႉၶႃႈၼႃႇၼေႃႈ။ မိူဝ်ႈလဵဝ် ဢႃႇယုဢသၢၵ်ႈမၼ်းၼႆႉလႆႈ 32 ပီယဝ်ႉၶႃႈ။ ၵူၺ်းၵႃႈ တိုၵ်ႉႁၼ်မႄႈ တိုၵ်ႉႁၼ်ပဵၼ်လုၵ်ႈဢွၼ်ႇယူႇၸိူင်ႉၼႆ မၼ်းၸၢႆးၵေႃႈသမ်ႉဝႃႈၶႂ်ႈလႆႈမေးယဝ်ႉၼႆၶႃႈ ဢဝ်မိူဝ်ႈလဵဝ်ၼႆႉၼႃႇ။ ၾၢႆႇၼိုင်ႈ မႄႈၶဝ်ၼႆႉၵေႃႈ တေလႆႈဝႃႈပဵၼ်ဢၼ်မႆႈဢူၵ်းမႆႈၸႂ်ၸိူင်ႉၼႆၶႃႈ။ မႄႈၶဝ်လၢတ်ႈဝႃႈ ႁၵ်ႉလုၵ်ႈၼႃႇ ႁၵ်ႉလုၵ်ႈၼႃႇၼႆ ႁၼ်ဢူၺ်းၵေႃႉဢူၺ်းသေႇ ဢၼ်ပဵၼ်သႅၼ်းပၢၼ်လဵဝ်ၵၼ်ၼႆႉ ပိူၼ်ႈၵေႃႈတႄႇၼႃႈႁိူၼ်းၵၼ်ၵႂႃႇၵမ်းၵေႃႉၵမ်းၵေႃႉ ႁဵတ်းၸိူင်ႉၼႆ မၼ်းၼၢင်းတႄႉၵေႃႈ ပဵၼ်ဢၼ်တိူဝ်ႉၸႂ်လႄႈ ၸႂ်လဵၵ်ႉၶေႃးၶူမ်တႄႉတႄႉၼၼ်ႉၼႃႇၼေႃႈ တီႈဢၼ်လုၵ်ႈၸၢႆးဢွၼ်ႇမၼ်းၼၢင်းၼႆႉ ဢမ်ႇပႆႇမိူၼ်ပိူၼ်ႈႁႂ်ႈၼႆႉ ဢမ်ႇပႆႇမိူၼ်ပိူၼ်ႈ ဢၼ် လဵဝ်ၼႆႉၶႃႈၼႃႇ မီးၼွင်ႉၸၢႆးၵေႃႉၼိုင်ႈၼႆႉၶႃႈ။ ဢေႃႈ ၼွင်ႉၸၢႆးမၼ်းတႄႉၵေႃႈ ပႃးယူႇလီၶႅမ်ႉလႅပ်ႈ ယူႇလီၵိၼ်ဝၢၼ် တူဝ်ယႂ်ႇတူဝ်သုင် ႁဵတ်းၸိူင်ႉၼႆၶႃႈ။ သွင်ၵေႃႉပီႈၼွင်ႉၼႆႉၵေႃႈ မေႃႁၵ်ႉၵၼ်ၼႃႇၼႆၶႃႈ။ ၵူၺ်းၵႃႈ မိူဝ်ႈလဵဝ်ၵေႃႉပဵၼ်ၼွင်ႉၸၢႆးၼႆႉၵေႃႈ လႆႈတႄႇၼႃႈႁိူၼ်းၵႂႃႇယဝ်ႉၼႆၶႃႈ။ လဵဝ်ၼႆႉၶႃႈၼႃႇ မီးတၢင်းယၢမ်ႈတီႈ တေလႆႈဝႃႈၸိူင်ႉႁိုဝ် ၵႆႉယုမ်ႉၵႆႉလၢတ်ႈၵႆႉၸႃၼႆၶႃႈ။ ဢေႃႈ ၾိင်ႈယႃႈမၼ်းၵေႃႈ မိူၼ်ၸိူင်ႉၼင်ႇလုၵ်ႈဢွၼ်ႇၼၼ်ႉယဝ်ႉၼႆၶႃႈ။ ဢၼ်တီႈမၼ်းၵျိူၵ်ႈတႄႉၵေႃႈ ပေႃးဝႃႈၶၢဝ်းယၢမ်းတၼ်းဢၼ်မၼ်းၵျိူၵ်ႈႁဵၼ်းၼႆႉတႄႉ ၵိၼ်ၶဝ်ႈမုၼ်း ယဝ်ႉၵေႃႈတူၺ်းၵႃႇတူၼ်းၼႆဝႃႈ ၵူႈဝၼ်းဝၼ်းၼႆဢေႃႈ။ မၼ်းၸၢႆးၼႆႉ ပေႃးဝႃႈမႃးထၢမ်ဝႃႈ ၸွင်ႇမၼ်းလုမ်းလႃးတူၺ်းထိုင်တူဝ်မၼ်းလႆႈၼႆ မၼ်းၵေႃႈလုမ်းလႃးတူၺ်းထိုင်လႆႈယူႇၶႃႈဝႃႈၼႃႇ။ မၼ်းၼင်ႇဝႃႈ သီၶဵဝ်ႈ လၢင်ႉၼႃႈ ဢၢပ်ႇၼမ်ႉ ႁႂ်ႈၵိၼ်ၶဝ်ႈၸိူင်ႉၼႆ ဢၼ်ၼႆႉႁဵတ်းႁင်းၵေႃႉလဵဝ်လႆႈယူႇ ႁဵတ်းၼႆဢေႃႈ။ ပေႃႈမႄႈၵေႃႈ လႆႈၸွႆႈပၼ် တီႈဢၼ်မၼ်းဢမ်ႇၸၢင်ႈႁဵတ်းလႆႈႁင်းၵူၺ်း ႁဵတ်းၸိူင်ႉၼၼ်ၼႆၶႃႈ။ ႁဵတ်းၵေႃႈ ၵေႃႉပဵၼ်မႄႈယင်းလၢတ်ႈထႅင်ႈဝႃႈ မၼ်းၸၢႆးၼႆႉၵေႃႈ ပဵၼ်ၵူၼ်းမဵဝ်းၼမ်ဝႆႉၼင်ႇၵဝ်ႇၼႆၶႃႈၼႃႇ ၸုၸုၸိၵ်းၸိၵ်း ၸုၵ်းၸိၵ်းၼႆၼေႃႈ။ ၵႂၢမ်းတၢင်းႁဝ်းမၢင်တီႈၼႆႉ တေႁွင်ႉဝႃႈ ဢၼ်ၵေႃႈ ၸီးမျႃးၼႃႇၼႆၼႃႇ။ မၼ်းၸၢႆးၼႆႉ ပဵၼ်ၵူၼ်းၸိူင်ႉၼႆ မဵဝ်းမၼ်းၼမ်ၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈပေႃႈမႄႈတေႁဵတ်းသင်သင်သင်ၵေႃႈယဝ်ႉၼႆ ပေႃးဢမ်ႇထုၵ်ႇၸႂ်မၼ်းၵေႃႈ မၼ်းဢမ်ႇၸိူၵ်ႈၼၼ်ႉၶႃႈ။ ပေႃႈမႄႈၵေႃႈလႆႈၸွမ်းၸႂ်မၼ်း ႁဵတ်းၸိူင်ႉၼႆဢႃႈ။ ပေႃးဝႃႈဢမ်ႇၸွမ်းၸႂ်မၼ်းၼႆ မၼ်းၵေႃႈတေၸႂ်ၸႃႉလႄႈ တေၸႂ်လမ် ႁဵတ်းၼႆၶႃႈ။ ၵမ်းၼႆႉ ဢၼ်ပိူၼ်ႈၵေႃႈဝႃႈ သင်ၸိူဝ်ႉၼင်ႇဝႃႈ လုၵ်ႈၸၢႆးတႄႇၼႃႈႁိူၼ်းၵႂႃႇ ႁၢမ်းႁဵတ်းႁိုဝ်ၼၼ်ႉၶႃႈၼႃႇၼေႃႈ။ လဵဝ်ၼႆႉၶႃႈၼႃႇ မၼ်းၸၢႆးၼႆႉ ၶႂ်ႈလႆႈမေးယဝ်ႉၼႆဝႃႈ မိူဝ်ႈလဵဝ် ၶႂ်ႈလႆႈမေး ၶႂ်ႈလႆႈၵူႈၸၢတ်ႈပၢၼ်ၼႆၶႃႈ။ မႄႈၶဝ်ၵေႃႈ မီးတၢင်းသိူဝ်းတႄႉတႄႉ တီႈလုၵ်ႈၸၢႆးမီးပၢႆးဝူၼ်ႉၸိူင်ႉၼႆ ၶႂ်ႈႁႂ်ႈလုၵ်ႈမီးၼႃႈႁေႃတေႃႇႁိူၼ်း ႁဵတ်းၼႆဢႃႈ။ သင်ၸိူဝ်ႉၼင်ႇဝႃႈ လုၵ်ႈၸၢႆးၵေႃႉယႂ်ႇ ၸိုဝ်ႈႁွင်ႉဝႃႈ လဵဝ် တႄႇၼႃႈႁိူၼ်းၼႆၸိုင် ၵေႃႉပဵၼ်မႄႈၼႆႉ တေပၼ်ရၢင်းဝၼ်း တေႁဵတ်းႁိူၼ်းပၼ်ၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ ၵေႃႈလႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇသၼုၵ်ႉ ဢွၵ်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈၼေႃႈ၊ ၼႂ်းဢူၵ်းၼႂ်းၸႂ်ပဵၼ်ႁိုဝ်ၽွင်ႈၶႃႈ။ ၵူၼ်းၸိူင်ႉၼႆ ပီႈၼွင်ႉၶႃႈ ၸွင်ႇယၢမ်ႈႁၼ်သေပွၵ်ႈၶႃႈႁႃႉ။ ပဵၼ်ယွၼ်ႉပိူဝ်ႈသင်ၶႃႈၼေႃႈ။ မၢင်ၵေႃႉၵေႃႈတေဝႃႈ ပဵၼ်ယွၼ်ႉပိူဝ်ႈပၢႆးယူႇလီႁႃႉ ဢမ်ႇၼႆၼေႃႈ။ မၢင်ၵေႃႉၵေႃႈတေဝႃႈ ပဵၼ်ဝူတ်ႈပဵၼ်ၵၢမ်ႇႁႃႉလႄႈ ၸိူင်ႉၼႆၵေႃႈတေမီးၼႆၶႃႈၼႃႇ။ ဢေႃႈၶႃႈ ထွမ်ႇၵၼ်ယူႇတီႈလႂ်တၢင်းလႂ်ၵေႃႈ တွင်ႈတၵ်ႉမႃးလႆႈ။ ပီႈၼွင်ႉၶႃႈ ႁၼ်ထိုင်ၸိူင်ႉႁိုဝ်ၵေႃႈ တွင်ႈတၵ်ႉမႃးလႆႈယူႇၼႆၶႃႈၼႃႇ။ ၼင်ႇႁိုဝ်ၵူႈၵေႃႉတေလႆႈႁပ်ႉထွမ်ႇၵၼ်ၼၼ်ႉၵေႃႈ ၶၢဝ်ႇလၢၵ်ႇလၢၵ်ႇလၢႆးလၢႆးၼေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ သင်ဝႃႈပီႈၼွင်ႉၶႃႈလႆႈၸႂ်ၼႆၶႃႈၵေႃႈ တေၶတ်းၸႂ်ႁႃၶေႃႈမုၼ်းႁေၵေႃႈ မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉႁဝ်းၼႆၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။